ၼႆႉၵေႃႈ လိူၼ်ႁူၵ်းမႂ်ႇ ႁွတ်ႈထိုင်မႃးၶႃႈၼေႃႈ။ သၢင်းၵျၢၼ်ႇၵေႃႈ ပူၼ်ႉမႃးယဝ်ႉ တွၼ်ႈတႃႇဝၼ်းလီ ဝၼ်းထုၼ်း ဝၼ်းပႅတ်ႈ ၼႂ်းလိူၼ်ႁူၵ်းမႂ်ႇ။ ယဝ်ႉၵေႃႈ ၼႂ်းလိူၼ်ႁူၵ်းၼႆႉၶႃႈၼေႃႈ ၶုၼ်ၼၵႃး တေဝၢႆႇၸူးၼႃႈဝၼ်းတူၵ်းၶႃႈၼေႃႈ။ ဝၼ်းထုၼ်းၼႂ်းလိူၼ်ၼႆႉၶႃႈၼေႃႈ တေပဵၼ်ဝၼ်းၽတ်း ဝၼ်းၵျႃႇသပတေးၶႃႈ။ လိူၼ်ႁူၵ်းမႂ်ႇ 1 ၶမ်ႈ ဝၼ်းထီႉ 16 ၶႃႈၼေႃႈ မႅၼ်ႈသႂ်ႇဝၼ်းထုၼ်း ယဝ်ႉၵေႃႈ ပဵၼ်ဝၼ်းၽီၵိၼ်ၽီၶႃႈ။ လိူၼ်ႁူၵ်းမႂ်ႇ 2 ၶမ်ႈ ဝၼ်းသုၵ်း ယၢမ်းမႅၼ်ႈဝၼ်းပႅတ်ႈၶႃႈၼေႃႈ တေမႅၼ်ႈသႂ်ႇဝၼ်းထီႉ 17 ဝၼ်းၽီၵိၼ်ၵူၼ်းၶႃႈ။ လိူၼ်ႁူၵ်းမႂ်ႇ 3 ၶမ်ႈ ဝၼ်းသဝ် ဝၼ်းထုၼ်းၶႃႈၼေႃႈ ၼႂ်းလိူၼ်ၼႆႉၶႃႈ မႅၼ်ႈသႂ်ႇဝၼ်းထီႉ 18 ပဵၼ်ဝၼ်းၽီၵိၼ်ၵႆႇၼႆၶႃႈ။ လိူၼ်ႁူၵ်းမႂ်ႇ 7 ၶမ်ႈ ဝၼ်းပုတ်ႉထႁူး ဝၼ်းပုတ်ႉ ယၢမ်းမႅၼ်ႈဝၼ်းပႅတ်ႈၼႆၶႃႈ မႅၼ်ႈသႂ်ႇဝၼ်းထီႉ 22 ၶႃႈၼေႃႈ တူၵ်းယၢမ်းမႅၼ်ႈဝၼ်းၽီၵိၼ်ဝူဝ်းၶႃႈ။ လိူၼ်ႁူၵ်းမႂ်ႇ 8 ၶမ်ႈ ဝၼ်းၵျႃႇသပတေး ဝၼ်းၽတ်း ယၢမ်းဝၼ်းထီႉ 23 ၽီၵိၼ်ၵႂၢႆး။ လိူၼ်ႁူၵ်းမႂ်ႇ 9 ၶမ်ႈ ဝၼ်းသုၵ်း ဝၼ်းသွၵ်ႉၵျႃႇ မႅၼ်ႈသႂ်ႇဝၼ်းပႅတ်ႈ ဝၼ်းထီႉ 24 ဝၼ်းၽီၵိၼ်ၽီၼႆၶႃႈ။ ပေႃးႁွတ်ႈထိုင်မႃး လိူၼ်ႁူၵ်းမႂ်ႇ 10 ၶမ်ႈ ဝၼ်းသဝ် ဝၼ်းၸၼေႇ ယၢမ်းမႅၼ်ႈဝၼ်းထုၼ်း ပေႃးယဝ်ႉၵေႃႈ မႅၼ်ႈသႂ်ႇဝၼ်းထီႉ 25 ၽီၵိၼ်ၵူၼ်းၼႆၶႃႈ။ လိူၼ်ႁူၵ်းမႂ်ႇ 14 ၶမ်ႈ ယၢမ်းဝၼ်းပုတ်ႉထႁူး ဝၼ်းပႅတ်ႈ မႅၼ်ႈသႂ်ႇဝၼ်းထီႉ 29 ဝၼ်းၽီၵိၼ်မႃၼႆၶႃႈ။ ယဝ်ႉၵေႃႈ လိူၼ်ႁူၵ်းမူၼ်း ဢၼ်ၼႆႉပဵၼ်ဝၼ်းသိၼ်ယႂ်ႇ မႅၼ်ႈသႂ်ႇဝၼ်းၽတ်း ဝၼ်းၵျႃႇသပတေး ဝၼ်းထုၼ်း ယၢမ်းဝၼ်းထီႉ 30 ဝၼ်းၽီၵိၼ်ဝူဝ်းၼႆၶႃႈ။ ၼႂ်းပီၼႆႉၶႃႈၼေႃႈ ၵူၼ်းတီႈၵိူတ်ႇဝၼ်းၵျႃႇသပတေး ဝၼ်းၽတ်း ထုၵ်ႇၺႃးတၢမ်ႇၵိၼ်တႃႇၼႆလႄႈ ၵဵဝ်ႇၸတႃႇၵဵဝ်ႇၵိင်း ၼႂ်းပီၼႆႉ တေဢူၼ်ႈႁႅင်းဝႆႉလႄႈ လူဝ်ႇၵႆႉႁဵတ်းပၼ် ၵၢၼ်လီၵုသူဝ်ႇ ထုၵ်ႇလီၵႆႉလူႇၵႆႉတၢၼ်း ၵႆႉယၢတ်ႇၼမ်ႉ သူင်ႇယိုၼ်ႈမႅတ်ႉတႃႇပၼ် တူဝ်ၸဝ်ႈၵဝ်ႇလႄႈတင်း ၽီသၢင်သတ်းၵူၼ်း သတ်ႉတဝႃႇတင်းသဵင်ႈ သင်ၸိူဝ်ႉဝႃႈ လႆႈၵိၼ်တႃႇပၼ် မိူဝ်ႈသၢင်းၵျၢၼ်ႇၶိုၼ်ႈၼၼ်ႉၼႆၵေႃႈ ယိင်ႈၶႅၼ်းလီၼႆၶႃႈၼေႃႈ။ ယဝ်ႉၵေႃႈ ၼႂ်းလိူၼ်ၼႆႉ ၵူၼ်းသွင်လုၵ်ႈဝၼ်း ဝၼ်းပုတ်ႉထႁူးလႄႈသွၵ်ႉၵျႃႇ ဢမ်ႇၼၼ်ၵေႃႈ ႁွင်ႉဝႃႈ ဝၼ်းပုတ်ႉလႄႈဝၼ်းသုၵ်းၼၼ်ႉ ၺႃးမႅၼ်ႈသႂ်ႇၼႂ်းလိူၼ်လႃႉတၢမ်ႇၼႆၶႃႈဢေႃႈ လိူၼ်ႁူၵ်းၶႃႈၼေႃႈ။ ပီႈၼွင်ႉၶဝ်ၵူႈၵေႃႉ ၼႂ်းလိူၼ်ၼႆႉၶႃႈၼေႃႈ သင်ၸိူဝ်ႉဝႃႈ ၵိူတ်ႇမႅၼ်ႈသွင်လုၵ်ႈဝၼ်းၼႆႉ ပေႃးၼႆၸိုင် ၵႂႃႇတၢင်းလႂ်ပႆတၢင်းလႂ်ၼႆၵေႃႈ ႁႂ်ႈၾၢင်ႉသတိယႂ်ႇၼမ်ၶႃႈ။ ၶဝ်ဝႃႈ ၼႂ်းလိူၼ်လႃႉတၢမ်ႇၼႆႉ တေမႅၼ်ႈသႂ်ႇၼႂ်းလိူၼ်တီႈ ၵဵဝ်ႇၸတႃႇ ၵၢမ်ႇၸတႃႇၶွင်ႁဝ်းၶႃႈ ဢူၼ်ႈႁႅင်းၼႆလႄႈ ထုၵ်ႇလီငိူင်ႉဝႄႈၼႂ်းၵၢၼ် ဢွၵ်ႇၶၢဝ်းတၢင်းၵႆ ဢမ်ႇၼၼ်ၵေႃႈ လူင်းတိုၼ်းလၢင်း ၼႂ်းၵၢၼ်တႄႇသၢင်ႈၵၢၼ်ပၢႆးမၢၵ်ႈမီး ဢမ်ႇၼၼ်ၵေႃႈ တႄႇပွႆးပၢင်ၶႅၵ်ႇ ၵူပ်ႉၵူႈႁွမ်းသွင်ဝၢၼ်ႇၼႆၸိူဝ်းၼႆႉၵေႃႈ သင်ပွင်ပဵၼ်လႆႈၼႆၸိုင် ထုၵ်ႇလီငိူင်ႉဝႄႈဝႆႉၼႆၶႃႈ။ ၼႂ်းၵၢၼ်ႁဵတ်းႁိူၼ်းႁဵတ်းယေး ၶိုၼ်ႈႁိူၼ်းၶိုၼ်ႈယေးမႃးၸိူဝ်းၼႆႉၵေႃႈ တေၶဝ်ႈပႃးဝႆႉၶႃႈၼေႃႈ။ သင်ဝႃႈမႅၼ်ႈသႂ်ႇၼႂ်းလိူၼ်လႃႉတၢမ်ႇ ပေႃးၼႆၸိုင် ငိူင်ႉဝႄႈဝႆႉ တေပဵၼ်ဢၼ်လီတီႈသုတ်း။ ၼင်ႇႁိုဝ်သမ်ႉပေႃးတေဢမ်ႇၶိူၵ်ႈ ဢမ်ႇပၼ်တၢင်းသုၵ်ႉယုင်ႈ ဢမ်ႇပၼ်လွင်ႈတၢင်းယၢပ်ႇၽိုတ်ႇ တွၼ်ႈတႃႇၼႂ်းဝၼ်းတၢင်းၼႃႈၼႆၶႃႈဢေႃႈ။ မၢႆတွင်းၼႂ်းလိူၼ်ၼႆႉတႄႉၵေႃႈ ဝၼ်းၽတ်းလႄႈဝၼ်းသဝ် ပဵၼ်ဝၼ်းထုၼ်းၶႃႈၼေႃႈ။ တွၼ်ႈတႃႇဝၼ်းသုၵ်းလႄႈဝၼ်းပုတ်ႉထႁူးၼၼ်ႉ ပဵၼ်ဝၼ်းပႅတ်ႈၼႆၶႃႈဢေႃႈ။ ဢမ်ႇဝႃႈတေပဵၼ်ၼႂ်းလိူၼ်မႂ်ႇလိူၼ်လွင်ႈၶႃႈၼေႃႈ ၼပ်ႉသွၼ်ႇတူၺ်းမိူၼ်ၵၼ် ပေႃးဝႃႈတိုၵ်ႉပဵၼ်ၼႂ်းလိူၼ်ႁူၵ်းယူႇၼႆၼၼ်ႉၶႃႈ။ ယဝ်ႉၵေႃႈ ၵူၼ်းတီႈၵိူတ်ႇဝၼ်းၽတ်းလႄႈဝၼ်းသဝ် ၼၼ်ႉၵေႃႈ ဝၼ်းၵျႃႇတေးလႄႈဝၼ်းၸၼေႇၼၼ်ႉ သင်ဝႃႈတေတႆႈတဵၼ်းမေးၵဵဝ်ႇမေးၵိင်း ပေႃးၼႆၸိုင် ၼႂ်းလိူၼ်ၼႆႉၵေႃႈ ယွၼ်ႉဝႃႈပဵၼ်လုၵ်ႈဝၼ်းၸဝ်ႈၵဝ်ႇထုၼ်းၼႆလႄႈ ပဵၼ်ဢၼ်လီ ဢၼ်ၶိုၵ်ႉၶႅမ်ႉ ဢၼ်ၵမ်ႉဢၼ်ထွၵ်ႈတႄႉတႄႉၼႆၶႃႈ။